မႂ်ႇသုင်ၶႃႈ မႂ်ႇသုင်ၶႃႈ။ ထူပ်းၺႃးၵၼ်ထႅင်ႈ ၼႂ်းဝၼ်းမႂ်ႇၶႃႈၼေႃႈ။ ၵၢင်ဝၼ်းတႄႉ တေဢွၵ်ႇၶႃႈ။ မၼ်းၼႆႉ ဢၢင်ႈလႆႈၵႂႃႇလုၵ်ႈၼမ်ႉၶဝ်ၼႃႇ။ ၼႆႉၶႃႈၼႆႉ ၼႆႉၶႃႈၼႆႉ ၼႆႉပဵၼ် သၢႆယၢင် သၢႆထေႃႈၼမ်ႉၶဝ်ၼႃႇ။ မႃးၶႃႈ မႃးၶႃႈ ၸႂ်ႁႂ်ႈလုတ်ႇၼမ်ႉ ႁဵတ်းၵၢၼ်တဵမ်ၸႂ် ၸိူဝ်းပီႈၼွင်ႉၶဝ်ဝႃႈ။ ၼႆႉ ၶုၼ်ၼုမ်ႇငၢၼ်း ၵႆႉလႃႇ ၼႆႉ ၵေႃႈလႆႈၼႆႉ။ ၶႃႈ မႃးတူၺ်းၸွမ်းၵၼ်ၼေႃႈ။ မီးထေႃႈလႄႈ ပဵၼ်ထူင်ၼႆႉၼေႃႈ ပဵၼ်ထူင် ၽႅၼ်ႇ မဵတ်ႉၽႅၼ်ႇထေႃႈၼႆႉ။ ၼႆႉ ၼမ်ႉ တဵမ်ၶဝ်ႈၼႃႇ မိူၼ်တင်းၼႆႉၶႃႈ ၶဝ်မႃးတၢၼ်ႇယႃႈၵၼ်ၼႆႉၶႃႈ လႆႈလူင်းၼႄပီႈၼွင်ႉၶဝ်ၶႃႈၼေႃႈ။ ၼႃႇ တေလုတ်ႇၼႆႉၼႆႉ မႃးၼႆႉ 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 ၼႆႉၶႃႈ ပႅတ်ႈတၢင်းၼႆႉၶႃႈဝႃႈ ပႅတ်ႈတၢင်းၼႆႉၶႃႈ။ ၶဝ်ႈမႃးတူၺ်းၸွမ်းၵၼ်ၶႃႈ။ ၼႆႉၶႃႈ မၼ်းၵေႃႈ တင်ႈၶိူင်ႈဝႆႉၶႃႈၼေႃႈ။ ၼႆႉပဵၼ် သၢႆယၢင် သၢႆထေႃႈ လုတ်ႇၼမ်ႉၶႃႈၼႃႈ လုတ်ႇၼမ်ႉၶႃႈ။ ၼႆႉၶႃႈၼႆႉ ဝႃႈသေယဝ်ႉ ၼႆႉၶႃႈၼႆႉ သဵင်ၶိူင်ႈႁႅင်းၼႃႇၶႃႈ မီးသဵင်ႁႅင်း။ ဢေႃႈ ႁႅင်းၶဝ်ႈလႃႈ။ ဢူဝ်ႈ ၼႆႉ ၼႆႉ ဢူဝ်ႈ ၵေႃႈၼမ်ၼႆႉ လႅင်း ၼႆႉၶႃႈ ၼႆႉၶႃႈ ပဵၼ်ၼမ်ႉလႆၶႃႈၼႆႉ။